ၶႅမ်ႉလႅပ်ႈယဝ်ႉယႃႇ 100% ယဝ်ႉၶႃႈ။ ၸုမ်းလီႇဝႃႇပူး ပဵၼ်ထႅၼ်ႈၵွၵ်းသူး ပရီးမီးယႃးလိၵ်ႈ ပီ 2024-2025 တဵမ် 100% ယဝ်ႉ ဝၢႆးလင် ဢဝ်ပေႉၸုမ်း တွတ်ႉတိၼ်ႇႁွတ်ႉသပႃး 5-1 မိူဝ်ႈၶိုၼ်းၶမ်ႈဝႃး ပူၼ်ႉမႃးၶႃႈ။ မိူဝ်ႈပၢင်ပွႆးၼႆႉ ဢမ်ႇပႆႇတႄႇၼၼ်ႉၼႆ ၼႂ်းၼႆႉၶႃႈ လီႇဝႃႇပူး လဵၼ်ႈတီႈၶႂၢင်းၸဝ်ႈၵဝ်ႇႁေ တီႈဢေႇမၼ်း လူဝ်ႇလႆႈၼိုင်ႈမၢတ်ႈၵေႃႈပေႃးယဝ်ႉၶႃႈ။ လႆႈၼိုင်ႈမၢတ်ႈၵေႃႈပေႃး ပဵင်းပေႃး တႃႇတေပဵၼ်ထႅၼ်ႈၵွၵ်းသူးယဝ်ႉ။ ၵူၺ်းၵႃႈဝႃႈ ဢမ်ႇဢဝ်ၵႃႈၼၼ်ႉၵူၺ်းၶႃႈ။ ၸုမ်းလီႇဝႃႇပူး ပေႉသပႃး ဢမ်ႇၸႂ်ႈပေႉငၢႆႈငၢႆႈ ပေႉ 5-1 ၵမ်းလဵဝ်ၶႃႈ ၶႃႈၼေႃႈ။ ၵွပ်ႈပိူဝ်ႈ သွင်ၸုမ်းၼႆႉ တၢင်းယိူင်းဢၢၼ်းမၼ်း တၢင်ႇၵၼ် ၽႃႈလၢႆလိၼ်။ သပႃးၶဝ် ယိူင်းဢၢၼ်း ပိူဝ်ႈတႃႇတေမႃးလဵၼ်ႈႁဵတ်းၼၼ်ၵူၺ်း ဢမ်ႇမီးယိူင်းဢၢၼ်းသင်ၶႃႈ။ ယဝ်ႉၵေႃႈ လူဝ်ႇလႆႈလႅၵ်ႈလၢႆႈၵူၼ်းလဵၼ်ႈ ပိူဝ်ႈတႃႇတေလႆႈၵႂႃႇလဵၼ်ႈၼႂ်း ယူႇရူဝ်ႇပႃႇလိၵ်ႈ တေမႃးၼႆႉလူးၵွၼ်ႇ။ ၵူၺ်းၵႃႈ ၸုမ်းလီႇဝႃႇပူးၶဝ်ၼၼ်ႉၼႆ တိုၼ်းလူဝ်ႇလႆႈပေႉၶႃႈ။ ယဝ်ႉၵေႃႈ ပိူင်ၼိုင်ႈ ၼႂ်းၵႂၢင်းဢႅၼ်ႇၾိဝ်း လီႇသၢတ်ႉၶဝ်ၵေႃႈ ႁွင်ႉၵႂၢမ်းပၼ်ႁႅင်း တၢင်းပွႆးၶႃႈ တၢင်း 90 မိၼိတ်ႉၶႃႈၼေႃႈ။ ဢလေး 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 ၽဵင်းၵႂၢမ်း You Never Walk Alone ၵေႃႈ မၼ်းမီးတီႈပွင်ႇဝႃႈ တေဢမ်ႇပႆၵေႃႉလဵဝ် ႁဝ်းၼႆႉ ပဵၼ်မူႇပဵၼ်ၸုမ်း တေၵႂႃႇၸွမ်းၵၼ် တုၵ်ႉတုၵ်ႉၸွမ်းၵၼ် သိူဝ်းသိူဝ်းၸွမ်းၵၼ် ၸိူင်ႉၼၼ်ၶႃႈၼေႃႈ။ ၵေႃႈ လီႇဝႃႇပူး ၺႃးသၢင်းဢွၼ်တၢင်းၵွၼ်ႇၶႃႈ တီႈတႄႉမၼ်း သူႇလႅၼ်ႇၵီႇ သၢင်းၶဝ်ႈ ၵူၺ်းၵႃႈဝႃႈ မႃးသၢင်းၶိုၼ်း ႁႃႈၵူဝ်းထပ်းၵၼ်ၶႃႈ ပေႉၵႂႃႇ 5-1 ႁေ ဝၢႆးလင်ပၢင်ပွႆး ၶႄႉၶဵင်ႇယဝ်ႉတူဝ်ႈၵႂႃႇၵေႃႈ လႆႈႁၼ်တင်းပရိသတ်ႈၶဝ် တင်းၵူၼ်းလဵၼ်ႈ ဢွၼ်ၵၼ်ဢွင်ႇပွႆးၸူမ်းသိူဝ်း ပေႃးတဵမ်ၵႂႃႇသဵင်ႈ ဢမ်ႇၸႂ်ႈဝႃႈ တီႈမိူင်းဢင်းၵိတ်ႉၶႂၢႆး ၼႂ်းမိူင်းမၢၼ်ႈ မိူင်းထႆး တီႈလႂ်ၵေႃႈယဝ်ႉ တီႈပဵၼ်ပရိသတ်ႈလီႇဝႃႇပူးၶဝ်ၵေႃႈ လႆႈႁၼ်ဢွင်ႇပွႆးၸူမ်းသိူဝ်း တဵမ်ၵႂႃႇသဵင်ႈ။ ၵွပ်ႈပိူဝ်ႈၼႆၶႃႈ ပဵၼ်ၵွၵ်းသူး ၼႂ်းလိၵ်ႈ ၼမ်သေပိူၼ်ႈ ပဵင်းၵၼ်တင်းၸုမ်းမႅၼ်ႇယူႇ တင်းသဵင်ႈ 20 ပွၵ်ႈၶႃႈၼေႃႈ။ ၼႄႈၼွၼ်းလႄႈဝႃႈ ၵွၵ်းသူးမၼ်း ဢမ်ႇပႆႇလႆႈယွင်ႈ ပေႃးပၢင်ၶႄႉၶဵင်ႇယဝ်ႉတူဝ်ႈၵႂႃႇ ပွႆးလိုၼ်းသုတ်းယဝ်ႉၼၼ်ႉၵွၼ်ႇ ၸင်ႇတေလႆႈယွင်ႈၵွၵ်းသူးၶႃႈ။ ၵူၺ်းၵႃႈဝႃႈ ပဵၼ်ႁိုဝ်ၵေႃႈလီ ပၢင်ၶႄႉၶဵင်ႇ လူဝ်ႇထႅင်ႈထိုင်သီႇပၢင်သေတႃႉၵေႃႈ မၼ်းဢမ်ႇသူင်ႇၽွၼ်းယွၼ်ႈတေႃႇၸုမ်းလီႇဝႃႇပူးသင် ၸုမ်းတင်းသီႇပၢင်ၵေႃႈ တိုၼ်းတေပဵၼ်ထႅၼ်ႈၵွၵ်းသူး ဢၼ်ၼႆႉႁဝ်းလၢတ်ႈငၢႆႈငၢႆႈၶႃႈၼေႃႈ။ ၼႆႉၵေႃႈ ယိၼ်းၸူမ်းၸွမ်း ပရိသတ်ႈလီႇဝႃႇပူးၶဝ်ၶႃႈ ဢၼ်ၼႃႇ။ ၵေႃႈလႆႈသိုပ်ႇမႃးတူၺ်းထႅင်ႈ လၢႆလၢႆလွင်ႈၶႃႈ။ ၼႂ်းဢီႇတလီႇ သီးရီးဢေႇ ၵေႃႈမီးလွင်ႈလီသူၼ်ၸႂ်ၶႃႈ။ ၸုမ်းဢိၼ်ႇတႃႇမီႇလၢၼ်ႇ တင်းၼႃႇပူဝ်ႇလီႇ ၶမ်ႈဝႃးၼႆႉ လူင်းၶႄႉၶဵင်ႇၼင်ႇၵၼ်ၶႃႈ။ မိူဝ်ႈပၢင်မၼ်းပႆႇပိတ်းၼၼ်ႉၼႆ တင်းသွင်ၸုမ်းမီး 71 မၢတ်ႈၼင်ႇၵၼ်။ တၢင်းယိူင်းဢၢၼ်းသွင်ၸုမ်းၼႆႉၵေႃႈ လူဝ်ႇလႆႈပေႉၼင်ႇၵၼ်။ ၵူၺ်းၵႃႈ ဢိၼ်ႇတႃႇမီႇလၢၼ်ႇၶႃႈ ပီႈၼွင်ႉ သိူဝ်ႇပရၢႆႉ မႃးတႃႇၾၵ်ႉၵိူဝ်ႇ သုမ်းၶႃႈ ပီႈၼွင်ႉ သုမ်းတေႃႇၸုမ်းရူဝ်းမႃး ၼႂ်းၵႂၢင်းၸဝ်ႈၵဝ်ႇ 0-1 ၶႃႈၼႃႇ။ ႁဵတ်းၼၼ်ၼႆလႄႈ ယႃႇပေၶႃႈ တိုဝ်ႉတၢင်းဢိၼ်ႇတႃႇမီႇလၢၼ်ႇၶႃႈၼေႃႈ။ ပိၵ်ႉသမ်ႉ ပၢင်ၶႄႉၶဵင်ႇ တေလူဝ်ႇထႅင်ႈသီႇပၢင်သေတႃႉၵေႃႈ ၶမ်ႈဝႃးၼႆႉ ၼႃႇပူဝ်ႇလီႇၵေႃႈ ၺႃးၵၼ်တင်း လေႇသျေႇၶႃႈ ပေႉ 2-0။ သၵွတ်ႉ မႅၵ်ႉထူဝ်ႇမီႇၼေႇ ရူဝ်ႇၼႄႇတူဝ်ႇ ၼႃႇသရီႇ ဢူဝ်ႇတိူဝ်ႇ ၼေႇမႃႇ ယင်းၵေႃႈဢမ်ႇႁူႉ ထူဝ်ႇမီႇၼေႇၶႃႈ သၢင်ႈတင်းသွင်ၵူဝ်းႁေ ၸႂ်ႉၸုမ်းၼႃႇပူဝ်ႇလီႇ ပေႉ 2-0 ၶိုၼ်ႈယူႇမၢႆၼိုင်ႈယဝ်ႉၶႃႈ။ မီး 74 မၢတ်ႈ ၼမ်သေ ဢိၼ်ႇတႃႇမီႇလၢၼ်ႇယဝ်ႉၶႃႈၼေႃႈ။ တိုဝ်ႉတၢင်းလီယူႇၼႂ်းမိုဝ်းၼႃႇပူဝ်ႇလီႇၶႃႈ။ သၵွတ်ႉ မႅၵ်ႉထူဝ်ႇမီႇၼေႇ တီႈၵူၼ်းလဵၼ်ႈ တီႈမႅၼ်ႇယူႇၶဝ်ဝႃႈ မၼ်းပဵၼ်ၵူၼ်းလဵၼ်ႈ ဢၼ်မီးၽွၼ်းလီ ပဵၼ်ၵူၼ်းလိူဝ်ၼႆ ၵႂႃႇလဵၼ်ႈတီႈၼႃႇပူဝ်ႇလီႇၶႃႈ။ ၼႂ်းပီၼႆႉ မီးလၵ်းၸဵင်ႇယူႇဝႃႈ သၵွတ်ႉ မႅၵ်ႉထူဝ်ႇမီႇၼေႇ ၶႃႈၼေႃႈ ဢဝ်မၢတ်ႈပၼ်ၸုမ်းၼႃႇပူဝ်ႇလီႇ တင်းသဵင်ႈၼႆႉၼႆ 19 မၢတ်ႈၶႃႈ ပီႈၼွင်ႉ ၵေႃႉလဵဝ်ၼႆႉၶႃႈ။ ၵွပ်ႈပိူဝ်ႈၵူဝ်းထူဝ်ႇမီႇၼေႇ ၵွပ်ႈပိူဝ်ႈလွင်ႈဢႅတ်ႉသိတ်ႉ ပွင်ပၼ်ထူဝ်ႇမီႇၼေႇသေ ႁဵတ်းႁႂ်ႈၸုမ်းၼႃႇပူဝ်ႇလီႇ လႆႈ 19 မၢတ်ႈ။ သင်ၸိူဝ်ႉဝႃႈ ဢမ်ႇမီးထူဝ်ႇမီႇၼေႇၼႆ ၼႃႇပူဝ်ႇလီႇၶဝ် တေၵႂႃႇယူႇမၢႆလႂ်ၵေႃႈ ဢမ်ႇၸၢင်ႈဝႃႈၵၼ်ၼႃႇ။ ဢၼ်ၼၼ်ႉ မၼ်းမီးလၵ်းၸဵင်ႇဢွၵ်ႇမႃးၸိူင်ႉၼႆ။ ယဝ်ႉၵေႃႈ ထူဝ်ႇမီႇၼေႇ ပဵၼ်ၶႅၼ်ႇတီႇတဵတ်ႉၶႃႈ ပဵၼ်ၵူၼ်းလဵၼ်ႈ တီႈဢၼ်မီးတိုဝ်ႉတၢင်း တႃႇတေလႆႈ သူးၽူႈလဵၼ်ႈၶႅၼ်ႇသုတ်း တႃႇၼိုင်ႈပီ ၼႂ်းသီးရီးဢေႇ ဝူၼ်ႉတူၺ်း ပီႈၼွင်ႉ။ ဢွၵ်ႇတီႈမႅၼ်ႇယူႇ ၵႂႃႇလႆႈလီၵူႈၵေႃႉ ဢၼ်ပိူၼ်ႈဝႃႈ မၼ်းၵေႃႈ ၶႂ်ႈတႄႉၵေႃႈ တေတႄႉၶႃႈၼႃႇ။ မၼ်းၸင်ႇ မေႇသၼ်ႇ ၵရိၼ်းဝုတ်ႉ ၵေႃႈ ၸဵမ်ၵေႃႈ သၢင်ႈၵူဝ်းလႆႈၼမ် ၶႃႈၼႃႇ။ ႁူမ်ႈပႃးတင်း မႅၵ်ႉထူဝ်ႇမီႇၼေႇၶႃႈ ၵေႃႈ လီသူၼ်ၸႂ်ထႅင်ႈ ပၢင်ၼိုင်ႈ တီႈမိူင်းဢီႇတလီႇၶႃႈၼေႃႈ။ ယဝ်ႉၵေႃႈ လိုၼ်းသုတ်းၶႃႈ မႃးတူၺ်းတီႈ FA ၶပ်ႉ ၾၢႆႇၼႄႇ ပီ 2025 ၶႃႈၼေႃႈ။ ပၢင်ၵွၵ်းသူး FA ၶပ်ႉ သွင်ၸုမ်း တီႈၶဝ်ႈထိုင် ပၢင်ၵွၵ်းသူးၼၼ်ႉၼႆ မီးၸုမ်းၶႃႈသႃႇ ပေႇလေး တင်းၸုမ်းမႅၼ်ႇသီးတီးၶႃႈ။ ပေႇလေးၶႃႈ ဢဝ်ပေႉ ဢႅတ်ႉသတၼ်ႇဝီးလႃး မႃး 3-0။ ၼႆႉၵေႃႈ သိူဝ်ႇပရၢႆႉမိူၼ်ၵၼ်ၶႃႈ။ ၶႃႈသႃႇ ပေႇလေး ၶဝ်ႈထိုင် ပၢင်ၵွၵ်းသူး FA ၶပ်ႉ လႆႈပဵၼ်ပွၵ်ႈၵမ်းသၢမ်ၶႃႈၼေႃႈ။ ပီ 1990 သုမ်းမႅၼ်ႇယူႇၶႃႈ။ ယဝ်ႉၵေႃႈ 2015 ၵေႃႈ သုမ်းမႅၼ်ႇယူႇ။ ပွၵ်ႈၼၼ်ႉတႄႉၵေႃႈ သုမ်းမႅၼ်ႇယူႇလႄႈ ၵေႃႈ မႅၼ်ႇယူႇ တူၵ်းၸၼ်ႉဢဝ်ၶႃႈၼႃႇ။ ယဝ်ႉၵေႃႈ 2025 ၶဝ်ႈၺႃးၵၼ်ၼေႃႈ ၸုမ်းမႅၼ်ႇသီးတီးၼႆႉၶႃႈ။ မႅၼ်ႇသီးတီး ၶဝ်ႈမႃးပူၼ်ႉမႃး ဢဝ်ပေႉၸုမ်းၼွတ်ႉတိင်ႇႁႅမ်ႇၾေႃးရႅတ်ႉ 2-0 လႄႈ ၶဝ်ႈထိုင် ပၢင်ၵွၵ်းသူး FA ၶပ်ႉ ၵႂႃႇမိူၼ်ၵၼ်ၼႆၶႃႈၼႃႇ။ ၵေႃႈ ဢဝ်မႃး ဢဝ်လၢတ်ႈပၼ်ပီႈၼွင်ႉၶဝ်ၵႂႃႇၶႃႈၼႃႇ။ ၵေႃႈမီးမွၵ်ႈၼႆၶႃႈ။ ပိူဝ်ႈတႃႇဝႃႈ မၼ်းဢဝ်ၶႃႈ ႁူပ်ႉထူပ်းၵၼ်ၵႃႈၼႆႉၶႃႈ။ သင်ၸိူဝ်ႉလႆႈၸႂ်ၵၼ် ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး တူၺ်းၼႂ်း ယူႇထုပ်ႉ ယႃႇလိုမ်း ၼဵၵ်းသပ်ႉသၶရၢႆႉပၼ် ၶၢဝ်ႇမိူင်းပၢႆးတႆး ယႃႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။